မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ ႁူဝ်ၶေႃႈၶၢဝ်ႇ လုမ်ႈၾႃႉၾၢႆႇတႆး မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 4 ပီ 2020 ၶႃႈႁဝ်း ယိင်းဢွမ်ၶမ်း ဢဝ်ႁူဝ်ၶေႃႈၶၢဝ်ႇဢၼ်ဝႃႈ ၽွင်းလူင်ၽၢႆႇၼွၵ်ႈမိူင်းဢမေႇရိၵၢၼ်ႇ မိတ်ႉသတႃႇ ပွမ်ႇပေႇဢူဝ်ႇ လၢတ်ႈဝႃႈ ၶႄႇၶႄႇၶဝ် တေႁူႉလွင်ႈၶူဝ်ႇဝိတ်ႉ 19 ၸဵမ်မိူဝ်ႈလိူၼ်ထူၼ်ႈ 11 ပီ 2019 ပုၼ်ႉသေ မႃးလဝ်ႈလၢတ်ႈၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ မိူဝ်ႈဝၼ်းထီႉ 23 4 လိူၼ် 2020 ပူၼ်ႉမႃးၼႆႉ မိတ်ႉသတႃႇ ပွမ်ႇပေႇဢူဝ်ႇ ၽွင်းလူင်ၽၢႆႇၼွၵ်ႈမိူင်းဢမေႇရိၵၢၼ်ႇၶဝ် တွပ်ႇၶေႃႈထၢမ်ႁူင်းပွႆႇသဵင်ၽၢႆႇ ၽူႈသူင်လၢႆးၵၢၼ်ၵူႈလွင်ႈ ဢၼ်မီးၸၢႆးလေႇတိၵ်ႉ ဢူဝ်ႇၶွၼ်ႇၼိူဝ်ႇ ပဵၼ်ၽူႈၸတ်းလၢႆးၵၢၼ်ၼၼ်ႉဝႃႈ ၶႄႇလူင်ပွင်ၸိုင်ႈမိူင်းၶႄႇ တေႁူႉလွင်ႈၶူဝ်ႇရူဝ်ႇၼႃႇဝၢႆးရတ်ႉ 2019 ၼၼ်ႉမႃး ၸဵမ်မိူဝ်ႈလိူၼ်ထူၼ်ႈ 11 ပီ 2019 ပုၼ်ႉယဝ်ႉ ဢမ်ႇၸႂ်ႈမိူဝ်ႈၵၢင်လိူၼ်ထူၼ်ႈ 12 2019 မိူၼ်ၸိူင်ႉၼင်ႇၶႄႇၶဝ်လၢတ်ႈ။ လွင်ႈၼႆႉ ၶႄႇၶဝ်သူင်ႇသိမ်းလပ်းဝႆႉ ဢမ်ႇယွမ်းတၢင်ႇထိုင်တီႈၽၢႆႇပၢႆးယူႇလီလုမ်ႈၾႃႉ WHO ၼၼ်ႉဝႃႈၼႆ။ တေႃႇထိုင်တေႃႈလဵဝ်ၼႆႉၵေႃႈ ဢမေႇရိၵၢၼ်ႇယင်းလူဝ်ႇၶေႃႈမုၼ်းတီႈၶႄႇၶဝ်တင်းၼမ် မိူၼ်ၸိူင်ႉၼင်ႇ ပိူင်ယုၵ်ႉယၢင်ႇ ငဝ်ႈပိုင်းဝၢႆးရတ်ႉ ဢၼ်မီးသၢႆၶိူဝ်းငၢႆးၵၼ်တင်း ဝၢႆးရတ်ႉသၢတ်ႇတူဝ်ၼႆႉ မိူၼ်ၸိူင်ႉၼင်ႇ ၶေႃႈမုၼ်းဝၢႆးရတ်ႉ ဢၼ်ၶႄႇၶဝ်ၶူၼ်ႉထူပ်းၼႂ်းမိူင်းဝူႇႁၢၼ်ႇၼၼ်ႉၼႆၶႃႈဢေႃႈ။ မၼ်းၸဝ်ႈသိုပ်ႇလၢတ်ႈဝႃႈ လွင်ႈၶေႃႈမုၼ်းၶႄႇၼႆႉ ပႆႇၽိူၵ်ႇၸိုၼ်ႈၶၢဝ်သႂ်တဵမ်ထူၼ်ႈ တိုၵ်ႉပဵၼ်ၶေႃႈမုၼ်းဢၼ်ၵဝ်ႇ ဢၼ်ၶဝ်ႁဵတ်းပူၼ်ႉမႃး မိူဝ်ႈလိူၼ်ထူၼ်ႈ 11 ထိုင် 12 ပီ 2019 လႄႈ ၼႂ်းလိူၼ်ထူၼ်ႈ 1 ပီ 2020 ၼႆႉၵူၺ်း။ ၵူၺ်းၵႃႈ မၼ်းလမ်ႇလွင်ႈတေႃႇထိုင်ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈမၼ်းမီးလွင်ႈတုမ်ႉတိူဝ်ႉတေႃႇသၢႆၸႂ်ၵူၼ်းၼႂ်းမိူင်းဢမေႇရိၵၢၼ်ႇတင်းၼမ်လႄႈ တင်းၵမ်ႇၽႃႇၵေႃႈဝႃႈလႆႈၼႆယဝ်ႉ။ ပေႃးၸွမ်ၽွင်းလူင်မိူင်းဢမေႇရိၵၢၼ်ႇ လၢတ်ႈၸိူင်ႉၼႆ မိူဝ်ႈဝၼ်းထီႉ 23 ၼၼ်ႉယဝ်ႉၵေႃႈ ထိုင်မႃးဝၼ်းထီႉ 24 4 လိူၼ် 2020 မိူဝ်ႈဝႃးၼႆႉ ၽၢႆႇၶႄႇၶဝ်ၵေႃႈ တွပ်ႇသၢႆမႃးၶိုၼ်းၵမ်းလဵဝ်။ ၸၢႆးၵိူင်ႉသျူင် ၽူႈၶၢၼ်ပၢၵ်ႇၽၢႆႇၽွင်းလူင်ၼွၵ်ႈမိူင်း မိူင်းၶႄႇ တွပ်ႇထဵင်ၶိုၼ်းဝႃႈ တၢင်းႁၼ်ထိုင် မိတ်ႉသတႃႇ ပွမ်ႇပေႇဢူဝ်ႇၼၼ်ႉ ဢမ်ႇမီးၼမ်ႉမီးတူဝ်သေဢိတ်း၊ မၼ်းတင်ႈၸႂ်ၶႂ်ႈတၢင်ႇတၢင်းၽိတ်းပိူၼ်ႈၵူၺ်း။ မၼ်းပိူင်ႈၵၼ်တင်း တၢင်းႁၼ်ထိုင်ၵူၼ်းတင်းၵမ်ႇၽႃႇ ဢၼ်ႁၼ်ထိုင်မိူၼ်ၵၼ်ဝႃႈ ၶႄႇၼႆႉ ပိုတ်ႇပၢင်ႇပၼ်ၶေႃႈမုၼ်းတေႃႇၵူၼ်းလုမ်ႈၾႃႉ ၶိုတ်းတၼ်းၶၢဝ်းယၢမ်းလႄႈ ၶႄႇၶဝ်မီးတၢင်းၶတ်းၸႂ်တဵမ်ထူၼ်ႈသေ ႁူမ်ႈမိုဝ်းၸွမ်းၵူႈမိူင်းမိူင်းယူႇၼႆယဝ်ႉ။ ၽိူဝ်ႇထိုင်မႃးဝၼ်းထီႉ 25 ဝၼ်းမိူဝ်ႈၼႆႉ ၽူႈၶူၼ်ႉၶႂႃႉဢၼ်မီးၸိုဝ်ႈဝႃႈ သူမႃႇၶွပ်ႉ ပဵၼ်ၽူႈၶူၼ်ႉၶႂႃႉလူင်ႉလႅၼ်ႇၵတ်ႉၶႅၼ်ႇတီႈမိူင်းရတ်ႉသျႃးၵေႃႉၼိုင်ႈ ဢွၵ်ႇမႃးသပ်းလႅင်းၼႄလွင်ႈဢၼ်ၶႄႇၶဝ်လဵပ်ႈႁဵၼ်းဝၢႆးရတ်ႉ တီႈမိူင်းဝူႇႁၢၼ်ႇၼၼ်ႉ ယိူင်းဢၢၼ်းလွင်ႈလီၵူၺ်း။ ၵွပ်ႈၼႆ ၶႄႇၶဝ်ဢမ်ႇလႆႈတင်ႈၸႂ်ႁဵတ်းဢွၵ်ႇၶူဝ်ႇဝိတ်ႉ 19 ဢၼ်ၵူၼ်းၸပ်းတူဝ်ႈတင်းၵမ်ႇၽႃႇယူႇယၢမ်းတေႃႈလဵဝ်ၼႆႉ ရတ်ႉသျႃးၶဝ်တႄႉ ဢွၵ်ႇမႃးၵႄႈတူဝ်တၢင်ၶႄႇၸိူင်ႉၼင်ႇၼႆၶႃႈဢေႃႈ။ ၶႃႈႁဝ်း ယိင်းဢွမ်ၶမ်း ဢၢၼ်ႇၶၢဝ်ႇ။ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်လႄႈ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ လိုၼ်းသုတ်းၼႆႉ ယႃႇပေလိုမ်းတဵၵ်းပၼ်ပႃး ၶွင်ႇယူႇထုပ်ႉ ဢၼ်ႁဝ်းၶႃႈဢဝ်မႃးတမ်းဝႆႉပၼ်ယူႇၼႆႉၶႃႈဢေႃႈ။ မႂ်ႇသုင်ၶႃႈ။